မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၵၢၼ်ၵႄႈပၼ်ႁႃလွင်ႈႁူမ်ႇလူမ်ႈ ၼႂ်းဝဵင်းမွၵ်ႇမႆႇ၊ ႁႅင်းၵၢၼ်ယၢၼ်မိူင်း မုင်ႈမွင်းၼိူဝ်ပႃႇတီႇၵၢၼ်မိူင်း မိူင်းထႆးၸိူင်ႉႁိုဝ်၊ ပွင်ႇၵႂၢမ်းလၢႆးႁဵတ်းၽြႃးႁိၼ်ၶၢဝ် ထုင်ႉဝဵင်းမွၵ်ႇမႆႇ ၸဵမ်ၸိူဝ်းၼႆႉၶႃႈဢေႃႈ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼႂ်းမိူင်းတႆးပတ်းပိုၼ်ႉၵူႈတီႈတီႈ ၽူႈလၵ်ႉၵူၼ်းၸူၼ်လိူင်ႇၼမ်မႃး။ ဝဵင်းမွၵ်ႇမႆႇၵေႃႈ ယွၼ်ႉၽူႈလၵ်ႉၸၵ်ႉၶုတ်းလိူင်ႇၼမ်လႄႈ ၵူၼ်းၼုမ်ႇၶဝ်လႆႈႁူမ်ႈမိုဝ်းၵၼ်သေ ပႂ်ႉယၢမ်းပႂ်ႉၵိၼ်း ပွၵ်ႉၽႂ်မၼ်းၼႆၶႃႈ။ မိူဝ်ႈတႄႇလႆႈလိူင်ႇဢႃႈ မိူဝ်းၼႃႈပၢႆးမိူင်းထုၵ်ႇထၢင်ႇၼႃႇ ၽူႈလၵ်ႉၵေႃႈမီးဢႃႈ ၼမ်ၼႃႇ မိူဝ်ႈၼၼ်ႉၼႃႇ မိူဝ်ႈလဵဝ်လႆႈယဵၼ်ၵႂႃႇ ၵူၼ်းၼုမ်ႇ ပွၵ်ႉႁဝ်းမီးၵူၼ်းပႂ်ႉတူၺ်း တိူင်းတႆးၵေႃႈ ၼွၵ်ႈထဝ်ႈၵေႃႈ 30 ၵေႃႉၼႃႇ မီးၸွမ်းၸူႉၸွမ်းၸွင်ႇ ပေႃးထူဝ်းႁူင်းၸူႉဢႃႈ မႃးၵမ်းလဵဝ် မူၺ်ႉတေႃႇ သီႇတၢၼ်း ၺႃးၼမ် ၵေႃႈပဵၼ်လူတ်ႉၽႂ်ၶႂ်ႈဢဝ်ယႃႇဝႆႉတၢင်းၼွၵ်ႈ။ မိူဝ်ႈၸဝ်ႉပိူၼ်ႈႁဵတ်းၶဵင်ႇမႃး သိုဝ်ႉၵိၼ် တႆႇၵိၼ်ၼႆႉ မွၵ်ႈၸဵတ်းၵေႃႉၼႃႇ မၼ်းတႆႇၵေႃႉလဵဝ်ဢႃႈ လူတ်ႉၼမ်ႉပႃးၵႂႃႇ။ ဢေႃႈ ပိူၼ်ႈႁဵတ်းၶဵင်ႇမႃးသိုဝ်ႉ မႃးတႆႇၵိၼ် မဵဝ်းၼၼ်ႉ ပဵၼ်လူတ်ႉထႆး လူတ်ႉထႆးၵမ်ႈၼမ် ဢဝ်တူဝ်ၵီႇယႃႇၼင်ႇ လူတ်ႉဝႆႉဝၼ်းတုၾၢႆႉ ဢၼ်တၼ်းလႆႈၵေႃႈမီး ဢၼ်တၼ်းလႆႈၵေႃႈမီး ဢၼ်တၼ်းလႆႈလႆႈမီးၵမ်ႈၼမ် ဢၼ်လႆႈၵႂႃႇယွႆႈၶိုၼ်း ဢၼ်လႆႈပၼ်ငိုၼ်းၼႃႇ ပိူၼ်ႈယွၼ်းၵႂႃႇလႆႈပၼ်ၵၼ်ၼႃႇ ပိူၼ်ႈယွၼ်းဢဝ် ပိူၼ်ႈပၼ်လႆႈၵေႃႈ လႆႈၶၢမ်ႇထုမ်းၼၼ်ႉၼႃႇ လူတ်ႉမီးဝႆႉၵမ်ႈၼမ် မိူဝ်ႈလဵဝ်လႆႈငဝ်းလၢႆးယဵၼ်ၼႃႇ။ ယၢမ်းလဵဝ် ၵူၼ်းဝၢၼ်ႈၶဝ်လႆႈၾၢင်ႉတႄႉ ပဵၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ၸိူဝ်းမႃးၵႃႉၶၢႆ ၼႂ်းပွၵ်ႉၼႂ်းယွပ်ႇၼႆၶႃႈ။ မၢင်ၵေႃႉတင်ႈၸႂ်မႃးၵႃႉၶၢႆသေတႃႉ ၸိူဝ်းမႃးႁႃၵျၢမ်ႇ လွၵ်ႇဢဝ်ငိုၼ်းၵူၼ်းမိူင်းၵေႃႈမီးၼႆၶႃႈဢေႃႈ။ တဵမ်လႆႈယူႇ ၵူၼ်းၶၢႆမၼ်းၸိုင် ဢီႇၶေႇ ၸိုင်မႃးၶၢႆဢီႇၶေႇ ဢေႃႈ ၶၢႆၶူဝ်းလဵင်း ဢၼ်ၼၼ်ႉတေပဵၼ်ၽူႈလၵ်ႉႁေဝႃႈ တဵမ်လႆႈယူႇ တဵမ်လႆႈပၼ်ၶဝ်ငိုၼ်း ၽႂ်ၵေႃႈယဝ်ႉ ပိူၼ်ႈပဵၼ်ၵူၼ်းၼႃႈပိုၵ်း ယႃႇပၼ်ၶဝ်ငိုၼ်းၼေႃႈ။ ပိူၼ်ႈယႃႇၶဝ်ဢဝ် ပိူၼ်ႈမႃးတိုဝ်ႉႁဝ်း မၼ်းပဵၼ်တူဝ်ထီး ႁဝ်းဢမ်ႇႁူႉတူဝ် ပိူၼ်ႈယွၼ်းယၢင်ႇၵေႃႈ ႁဝ်းလႆႈဢဝ်ပၼ် တူဝ်ထီး တူဝ်ထီး ႁႂ်ႈပိူၼ်ႈမႃးတိုဝ်ႉႁဝ်း ႁဝ်းယွင်ႇဢႃႈ မီးႁေ ၵူၼ်းယမ်ၺႃးၼႆႉမီးဢႃႈ ၼမ်ထုၼ်ႇၼႃႇ ပဵၼ်ၶီႈယႃႈ ဢၼ်ၵေႃႈ ၵူၼ်းၵွတ်ႇငိုၼ်းၵွတ်ႇၶမ်း ၵေႃႈဢၢပ်ႈႁေ ပေႉၵိၼ်ၼမ် ပေႉၵိၼ် ႁဵတ်းၵေႃႈႁဵတ်းဢမ်ႇလႆႈ ယၢမ်းလႂ်ၵေႃႈ ပၼ်တၢမ်ၸဵတ်းပႅတ်ႇၶူၼ်ႁူဝ်။ ဝဵင်းမွၵ်ႇမႆႇၼႆႉ ပဵၼ်ဝဵင်းၵူၼ်းၵိုၼ်းငိုၼ်းၶွၼ်ႈဝဵင်းၼိုင်ႈ၊ သဵၼ်ႈတၢင်းၵႃႉၶၢႆၸူးဝဵင်းမိူင်းၼၢႆးလႄႈ ဝဵင်းလၢင်းၶိူဝ်း။ ၵူၼ်းဝၢၼ်ႈၶဝ် လိူဝ်သေႁဵတ်းႁႆႈႁဵတ်းၼႃးယဝ်ႉ ယင်းႁဵတ်းၵၢၼ်ၶႅၵ်ႇတွင်ႈႁိၼ်ၶၢဝ် တႃႇႁႃလဵင်ႉတွင်ႉၵၼ်ၼႆၶႃႈ။ ဝတ်ႉၵုင်းႁေႃ ဝၢၼ်ႈၼွင်ၵေႃႉ ဢၼ်ၾႆးလႆႈမႆႈၵႂႃႇၼၼ်ႉ ယၢမ်းလဵဝ် ၸဵမ်ၸဝ်ႈသင်ႇၶႃႇ ၵူၼ်းမိူင်းၶဝ် ႁႃငိုၼ်းလူႇ တႃႇၵေႃႇသၢင်ႈမႂ်ႇၶိုၼ်း။ ၽွင်းၼႆႉသမ်ႉ ပဵၼ်ၽွင်းၸမ်ၶဝ်ႈၶၢဝ်းဝႃႇယဝ်ႉလႄႈ သင်ႇၶႃႇၸဝ်ႈဝတ်ႉၵုင်းႁေႃၶဝ် မႆႈၸႂ်ၵူဝ်ဢမ်ႇတၼ်းယဝ်ႉၶိုတ်းတၼ်းၼႆၶႃႈ။ မီးတႄႉ မီးတွင်ႈယႂ်ႇ ပဵၼ်လွင်ႈ မၼ်းၵေႃႈႁဵတ်းၼႆ ၵူၼ်းပေႃးၵူၼ်းတၢမ်ႇမႃးၼႆ တႃႇတေယူႇသွၼ်းလႄႈ မီးလွင်ႈယႂ်ႇၽိူဝ်ႇဢိတ်းဢိူဝ်ႈ။ ၵွပ်ႈပိူဝ်ႈသင်ၼႆ မီးဝႆႉၵျွင်းလူင်တႄႉ မၼ်းလႆႈလူႉၵၼ်ၵႂႃႇၼေႃႈ။ ၽူႈပွၵ်ႈၼႆႉ မၼ်းလႆႈပိုင်ႈဢိင်ၵျွင်းလူင်ႁႄ ၵူၺ်းၵႃႈၼႂ်းၵျွင်းဢွၼ်ႇၼႆႉၵေႃႈ မီးတင်း ယွၼ်ႉၾႆးမႆႈပႃးတီႈသင်ႇၶႃႇၶဝ်ၵိင်ႇဝႆႉလႄႈ ယၢမ်းလဵဝ် လႆႈၵႂႃႇၵိင်ႇဝႆႉၼႂ်းႁူင်းထမ်ႇမႃႇယုင်ႇ ယင်းလႆႈၸတ်းဝႆႉပႃးတီႈတႃႇပႂ်ႉလူႇၶၢမ်ႇသၢင်ႈဝတ်ႉသၢင်ႈဝႃးၼႆၶႃႈ။ ဢေႃႈ ဢၼ်လွင်ႈတၢင်းယၢပ်ႇတႄႉၵေႃႈ ႁဝ်းၶႃႈ လွင်ႈဢၼ်တေယူႇၵႂႃႇၼႆႉၵေႃႈ ၵျွင်းၵေႃႈ ႁႂ်ႈမၼ်းမိူၼ်ၵဝ်ႇ ႁႂ်ႈမၼ်းမိူၼ်ၶႃႈၼႃႇၼေႃႈ။ ႁဝ်းဝႃႈမီးထမ်ႇမယိူၵ်ႈတႃႇၼႆၶႃႈၼေႃႈ ၵႂၢမ်းမၢၼ်ႈၼႆႉၼေႃႈ ဝႃႈမၼ်းပဵၼ်ၵျွင်းသၢင်ႇၶမ်းၼႆဝႆႉၵူၺ်းၶႃႈၼႃႇၼေႃႈ။ ႁဝ်းၶႃႈလႆႈယူႇၼႂ်းထမ်ႇမယုင်ႇၼၼ်ႉ ထႃႈဝႆႉၶႃႈဢေႃႈ။ ၵျွင်းၵုင်းႁေႃၼႆႉ ၾႆးလႆႈမႆႈၵႂႃႇ မိူဝ်ႈပူၼ်ႉမႃး ႁူဝ်လိူၼ်မေႇၼႆႉ။ ဝတ်ႉၵျွင်းၼႆႉ ပဵၼ်ဝတ်ႉၵျွင်းသွင်ၸၼ်ႉ ၵေႃႇဢုတ်ႇသိူဝ်ႇပႅၼ်ႈ သဝ်မႆႉသၵ်း ပဵၼ်ဝတ်ႉၵဝ်ႇၵႄႇ သၢင်ႈမႃးလၢႆသိပ်းပီယဝ်ႉ။ ယွၼ်ႉဢဝ်မႆႉပႅၼ်ႈသေ ႁဵတ်းဝႆႉလႄႈ ၾႆးၵေႃႈမႆႈငၢႆႈ။ ယၢမ်းလဵဝ် တီႈဝတ်ႉၵျွင်းၼႆႉ မီးသင်ႇၶႃႇၸဝ်ႈဝႆႉယူႇ ႁႃႈတူၼ်ၼႆၶႃႈဢေႃႈ။ ပလိၵ်ႈၾၢႆႇၵုမ်းထိင်းလူတ်ႉၵႃး ဢၼ်ယူႇတႂ်ႈသိုၵ်းမၢၼ်ႈၼၼ်ႉ ၵူတ်ႇထတ်းပၢႆႉမၢႆလူတ်ႉၵူၼ်းမိူင်း တီႈဝဵင်းတူၼ်ႈတီး။ သင်ၵူတ်ႇထတ်းၺႃးၼႆၸိုင် တီႈၵၢင်ၺႃးၼႃႈတႄႉ ပၼ်တၢမ်ႇငိုၼ်း 5000၊ ၵူၺ်းၵႃႈ ၸဝ်ႈၵႃးမၢင်ၵေႃႉ ၺႃးပလိၵ်ႈၶဝ်ယွၼ်းလိူဝ်ၼႆၶႃႈ။ 1 ရက်နေ့က မော်တော်ပီကယ်ရုံးကြီးမှာ စဖမ်းတယ်ကွာ။ ဢေႃႈၶႃႈ ဝၢႆးၼၼ်ႉတႄႉ လႅပ်ႈတေလႆႈပၼ်ၼမ်ထႅင်ႈတႄႉၵေႃႈ ၵမ်ႈၽွင်ႈဝႃႈယူႇၶႃႈဢေႃႈ။ ၶဝ်တႄႇၵူတ်ႇထတ်းမႃး တႄႇဢဝ်ဝၼ်းထီႉ 8 ၼႆႉမႃးၶႃႈဢေႃႈ။ လႆႈႁၼ်ၶဝ်တင်ႈၵဵတ်ႉလၢၼ်ႇ ၵူတ်ႇထတ်းတၢင်းၼႃႈလုမ်း ၽၢႆႇၵုမ်းထိင်းလူတ်ႉၵႃး မေႃႇတေႃႇ ပီႇၵေႇယူင်းၼၼ်ႉၶႃႈဢေႃႈ။ တေႃႇထိုင်မိူဝ်ႈၼႆႉၵေႃႈ တိုၵ်ႉလႆႈႁၼ်ၶဝ်ၵူတ်ႇထတ်းယူႇၶႃႈ။ ႁဝ်းၶႃႈလႆႈႁၼ်လူတ်ႉၵႃး ဢၼ်ၺႃးၺွပ်းၼႆႉ မီးမွၵ်ႈ 10 လမ်းပၢႆၼႆႉၶႃႈဢေႃႈ။ ထႅင်ႈလွင်ႈၼိုင်ႈ ပေႃးတေၵႂႃႇလႅၵ်ႈပၢႆႉမၢႆလူတ်ႉၵႃးၼႆ တေလႆႈဢဝ်လူတ်ႉၵႃးၵႂႃႇတီႈလုမ်းၵႃႇၺႃႇၼသေ တေလႆႈၵႂႃႇယိုၼ်ႈလႅၵ်ႈဢဝ်ပၢႆႉမၢႆလူတ်ႉၵႃးမႂ်ႇ။ ၵူၺ်းၵႃႈ မၢင်ပွၵ်ႈသမ်ႉ ဢမ်ႇလႆႈဝၼ်းလဵဝ်လႄႈ ၼႆႉၵေႃႈပဵၼ်ပၼ်ႁႃထႅင်ႈၼႆၶႃႈ။ ဒီလိုမျိုး နံပါတ်ပြားလဲဖို့ဆိုလို့ရှိရင် သူတို့ ကညနရုံးကို ကားမောင်း ဢေႃႈၶႃႈ ပေႃးဝႃႈႁဝ်းၶႃႈတေၵႂႃႇလႅၵ်ႈပၢႆႉမၢႆလူတ်ႉၵႃးၼႆ တေလႆႈၵႂႃႇပႂ်ႉတင်းဝၼ်းၶႃႈဢေႃႈ။ ပေႃးၵႂႃႇမွၵ်ႈၵၢင်ၼႂ် 9 မူင်းပၢႆၼႆႉ မွၵ်ႈၵၢင်ၶမ်ႈ ၸင်ႇတေလႆႈၶႃႈဢေႃႈ။ မၢင်ပွၵ်ႈလႆႈၵႂႃႇထႅင်ႈဝၼ်းၼိုင်ႈ ၸင်ႇတေလႆႈၶႃႈဢေႃႈ။ ယွၼ်ႉၼၼ် ပေႃးဢမ်ႇမီးပၢႆႉမၢႆလူတ်ႉၵႃးသေႁေႃႈသမ်ႉ ၶဝ်တေၺွပ်း။ ႁဝ်းၶႃႈတႄႉႁၼ်ထိုင်ဝႃႈ လွင်ႈၶဝ်ႁဵတ်းၸိူင်ႉၼႆၼႆႉ ၶဝ်ပၼ်တၢင်းယၢပ်ႇၵူၼ်းမိူင်းၵူၺ်းၶႃႈဢေႃႈ။ ၸွမ်းဝဵင်းတူၼ်ႈတီးၼႆႉ ဢၼ်ပလိၵ်ႈယႄးၶဝ်ပႂ်ႉၵူတ်ႇထတ်းမီးယူႇလၢႆတီႈ မိူၼ်ၼင်ႇတီႈၼႃႈလုမ်း ၽၢႆႇၵုမ်းထိင်းလူတ်ႉၵႃးတၢင်းၶဝ်ႈဝဵင်း၊ တၢင်းဢွၵ်ႇဝဵင်းၵႂႃႇၸူးႁူဝ်ပူင်း၊ တၢင်းဢွၵ်ႇဝဵင်းၵႂႃႇၸူးၵျွၵ်ႉတလူင်းထႅင်ႈတီႈၼိုင်ႈ၊ တီႈတၢင်းၶွႆႈဝႃႈပျႃး ဝႃႈပျႃးလၢၼ်ႉသူင်ႇ ၸိူဝ်းၼႆႉၵေႃႈမီးၼႆၶႃႈ။ ၼႆႉၵေႃႈႁဵတ်းႁႂ်ႈၸဝ်ႈလူတ်ႉၵႃးၶဝ်မႆႈၸႂ် ၵူဝ်ဢမ်ႇတၼ်းသူင်ႇ ၵူၼ်းၶီႇလူတ်ႉၵႃးလႄႈၶူဝ်းၶွင်ၸိူဝ်းၼႆႉၶိုတ်းတၼ်းၼႆၶႃႈ။ ပၢင်လိူၵ်ႈတင်ႈမိူင်းထႆး ပီ 2023 ၼႆႉ တေတွတ်ႈၶႅပ်းၵၢင်ၸႂ် ၼႂ်းၵၢင်လိူၼ်မေႇၼႆႉ။ ၵူႈပႃႇတီႇမီးၽႅၼ်ၵၢၼ်တႃႇပူၵ်းပွင်မၢႆမီႈႁႅင်းၵၢၼ်လႄႈ တႃႇႁဵတ်းသၢင်ႈၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းလႄႈ ၽူႈတူင်ႉၼိုင်သုၼ်ႇလႆႈႁႅင်းၵၢၼ်ၶဝ် မုင်ႈမွင်းၸိူင်ႉႁိုဝ်ၼႆ ႁဝ်းၶႃႈလႆႈတွင်ႈထၢမ်ဝႆႉၶႃႈဢေႃႈ။ ပေႃးၵဵဝ်ႇၵပ်းလွင်ႈတေႃႇဝတ်းဝႂ်ၼႆႉၵေႃႈ ဢၼ်ပၼ်ႁႃတေႃႇဝတ်းဝႂ်ၼႆႉ မၼ်းမီးမႃးႁိုင်ယဝ်ႉၶႃႈ။ ႁဝ်းၶႃႈၵေႃႈ လႆႈတုၵ်းယွၼ်းမႃးၵူႈပီယူႇၼေႃႈ ဝႃႈႁႂ်ႈမၼ်းငၢႆႈလိူဝ်ၼၼ်ႉ ၵူၺ်းၵႃႈမၼ်းၵေႃႈပႆႇငၢႆႈၼေႃႈ။ မိူၼ်ၼင်ႇပီၼႆႉၵေႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ၵူႈတီႈၸိူဝ်းတေႃႇဝတ်းဝႂ်ၼႆႉၵေႃႈ တိုၵ်ႉမီးတၢင်းယၢပ်ႇၽိုတ်ႇယူႇၼေႃႈ။ လူင်းရပူပ်ႇဢွၼ်ႊလၢႆႊႁႃႉ တေႃႇဢွၼ်ႊလၢႆႊၸိူဝ်းၼၼ်ႉ ဢမ်ႇလူင်းလႆႈၵူၺ်း။ တၢင်းၽၢႆႇလုမ်းႁႅင်းၵၢၼ် ၵြသူင်းရႅင်းငၢၼ်းၶဝ် ပၼ်ဢမ်းၼၢတ်ႈ ႁႂ်ႈၼၢႆးၸၢင်ႈ ပေႃႈလဵင်ႉမႄႈလဵင်ႉ ၵႂႃႇလူင်းပၼ်ၼႆၸိူဝ်းၼႆႉ ပေႃႈလဵင်ႉမႄႈလဵင်ႉ မၢင်ၸိူဝ်းၵေႃႈ ဢမ်ႇလူင်းလႆႈ ၵမ်းလိုၼ်းသုတ်းၵေႃႈ လႆႈၵႂႃႇၸၢင်ႈၶွမ်ႇပၼီႇ ပေႃႇရိသတ်း ႁဵတ်းပၼ်ယူႇၼၼ်ႉၵေႃႈ တိုၵ်ႉမီးၵႃႈၸႂ်ႉၸၢႆႇသုင်ယူႇၼၼ်ႉၼေႃႈ။ ႁဝ်းၶႃႈၶႂ်ႈလႆႈတႄႉၵေႃႈ ႁႂ်ႈမၼ်းလူတ်းယွမ်း ယွမ်းၶၼ်ႈတွၼ်ႈသေ ၵႃႈၸႂ်ႉၸၢႆႇ ႁႂ်ႈမၼ်းဢေႇလူင်းၼႆ။ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ တီႈမႃးယူႇၼႂ်းမိူင်းထႆး လင် 8 ပီၼႆႉၼႆႉ လွင်ႈဢၼ်တူၵ်းၵိၼ်းယၢပ်ႇၽိုတ်ႇၼႆႉ ပိူၼ်ႈၵေႃႈတေပဵၼ်လွင်ႈဝတ်းလွင်ႈဝႂ်ၼႆႉၶႃႈၼေႃႈ။ လွင်ႈဝတ်းလွင်ႈဝႂ်ႁဝ်းၶႃႈၼႆႉ မၼ်းတေႃႇၵူႈပီ လႄႈၵေႃႈတေႃႇမိူၼ်ၵၼ် လႄႈၵေႃႈၶိုၼ်ႈမႂ်ႇႁေ ႁဵတ်းမႂ်ႇႁေ ဢၼ်ၼၼ်ႉႁဵတ်းမဵဝ်း ဢၼ်ၼႆႉႁဵတ်းမဵဝ်း ပေႃးမိူၼ်ၸိူင်ႉဝႃႈ ၽၢတ်ႉသပွတ်ႉသီလႅင် တီႈႁဝ်းႁဵတ်းမႃးၼႆႉၵေႃႈ တွင်ႈၵႂႃႇတေႃႇထႅင်ႈတီႈၼိုင်ႈ၊ ပေႃးပဵၼ် လႅမ်ႈသီၶဵဝ် တီႈႁဵတ်းၼႂ်းမိူင်းထႆးၵေႃႈ တွင်ႈၵႂႃႇႁဵတ်းထႅင်ႈတီႈၼိုင်ႈ၊ ပေႃးၶိုၼ်ႈမႂ်ႇ ႁမ်ႉပႆႇမီးသင် ႁမ်ႉၵႂႃႇႁဵတ်းထႅင်ႈတီႈၼိုင်ႈၼႆ ႁဵတ်းႁႂ်ႈၵူၼ်းငၢၼ်းၼႆႉ ဢမ်ႇႁူႉတူဝ်ၵဝ်ႇဝႃႈ ႁဝ်းၶႃႈယူႇၼႂ်းၸုမ်းႁႅင်းၵၢၼ်ဢၼ်လႂ်ၼႆၶႃႈဢေႃႈ။ ႁဵတ်းၼၼ်ႁေ မၢင်ၵေႃႉၵေႃႈ လႆႈတူၵ်းလူၼ်ႇၵႂႃႇပႅတ်ႈ၊ မၢင်ၵေႃႉၵေႃႈလႆႈ ဢမ်ႇလႆႈတေႃႇၵႂႃႇပႅတ်ႈႁေ၊ မၢင်ၵေႃႉၵေႃႈ ဢမ်ႇႁူႉႁေ၊ မၢင်ၵေႃႉၵေႃႈ ၵႃႈၸၢင်ႈမၼ်းၼမ်ၼႃႇႁေ ယွၼ်ႉပိူဝ်ႈၽေးထမ်ႇမၸၢတ်ႈ ၽေးၶူဝ်ႇဝိတ်ႉၼၼ်ႉၶႃႈၼႃႇၼေႃႈ၊ ႁေၵေႃႈ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၵၼ်ႁေ ဢမ်ႇမီးငိုၼ်းတေႃႇၵႂႃႇပႅတ်ႈ ႁဵတ်းၼႆၵေႃႈ တင်းၼမ်ၶႃႈ။ ก็เวทีในวันนี้จุดประสงค์อย่างหนึ่งก็คืออยากจะให้เสียงของแรงงานข้ามชาติได้ยิน ဢေႃႈၶႃႈ ယိူင်းဢၢၼ်းဢၼ်လႆႈႁဵတ်းမိူဝ်ႈၼႆႉၵေႃႈ ၼင်ႇႁိုဝ်ၽူႈတႅၼ်းၽွင်းၶဝ် တေလႆႈငိၼ်းသဵင်ႁႅင်းၵၢၼ်ယၢၼ်မိူင်းမႃးၼမ်ထႅင်ႈ။ ယွၼ်ႉဝႃႈ တႃႇႁဵတ်းသၢင်ႈႁႂ်ႈမိူင်းၶိုၼ်ႈယႂ်ႇၼၼ်ႉ ပၢႆးႁႅင်းၵၢၼ်ၸိူဝ်းၼႆႉၶႃႈ ယဝ်ႉပဵၼ်သုၼ်ႇၼိုင်ႈ တီႈၵွင်ႉၵၢႆႇၵူၼ်းယူႇၼႂ်းမိူင်းထႆးၼႆႉတင်းသဵင်ႈ။ သင်ၸိူဝ်ႉဝႃႈ သဵင်ၸိူဝ်းၼႆႉ တေသူင်ႇထိုင်ပၼ် ၵူၼ်းၸိူဝ်းတေႁပ်ႉပဵၼ်လူင်ပွင်ၸိုင်ႈ ၵူၼ်းၸိူဝ်းတေပူၵ်းပွင်မၢႆမီႈၸိူဝ်းၼႆႉၼႆၸိုင် သုၼ်ႇလႆႈႁႅင်းၵၢၼ်ၵူႈၵေႃႉၵေႃႈ တေလႆႈၽဵင်ႇပဵင်းၵၼ်ၼႆၶႃႈဢေႃႈ။ อย่างไรบ้าง ควรจะมีสิทธิเท่าเทียมกับคนในประเทศไทยอย่างไรบ้างนะครับ วันนี้เราแยกผู้ใช้แรงงานออกไป จริงๆ แรงงานต่างชาติ แรงงานข้ามชาติ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ် ပိုင်ႈဢိင်မေႃႇတိၼ်မေႃမိုဝ်း ဢဝ်ၶူဝ်းၶွင်သၽႃႇဝ ဢၼ်မီးႁိမ်းႁွမ်းသေ မႃးပၼ်ႈမႃးၶႅၵ်ႇ ႁဵတ်းႁႃၵိၼ်လဵင်ႉတွင်ႉမႃး ပၢၼ်သိုပ်ႇပၢၼ်။ မိူၼ်ၼင်ႇပီႈၼွင်ႉဝဵင်းမွၵ်ႇမႆႇၶဝ် ဢဝ်မၢၵ်ႇႁိၼ်ၶၢဝ် မႃးတွင်ႈမႃးၶႅၵ်ႇ ႁဵတ်းပဵၼ်ႁုၼ်ႇႁၢင်ႈပုတ်ႉထၽြႃးပဵၼ်ၸဝ်ႈၸိူဝ်းၼႆႉ။ တႃႇဢဝ်မၢၵ်ႇႁိၼ်ၶၢဝ် မႃးၶႅၵ်ႇႁဵတ်းႁုၼ်ႇႁၢင်ႈၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ တီႈဢၼ်တႃႇတေလႆႈမႃးမၢၵ်ႇႁိၼ်ၼႆႉၼႃႇၼႃႇ ဢၼ်ႁဝ်းၼႆႉလႆႈ တင်းလုၵ်ႈၸၢႆးႁဝ်းဢေႃႈ ၵေႃႉႁဵၼ်းၼႆႉ လႆႈၵႂႃႇ လႆႈၸၢင်ႈၵူၼ်းၵႂႃႇဢဝ်ၸွမ်းတီႈၼိူဝ်လွႆငူၼ်ႉၼႃႇ တီႈဝေႃႇငူၼ်ႉၼႃႇ ႁဵတ်းၼၼ် ၵူႈဝၼ်းၵူႈဝၼ်းၼႆႉၼႃႇ။ ဢၼ်ၶိူင်ႈၼႆႉတႄႉ ပိူၼ်ႈလႆႈမႃးၼႆႉ ႁဝ်းတေမီးလွႃးႁိုဝ် မိူၼ်ၼင်ႇဢၼ်ၼႆႉၼႃႇ လွႃးႁေ သူႇႁေ တႃမူၺ်းႁေ ၼႆၼၼ်ႉၼႃႇၼေႃႈ။ ပိူဝ်ႈဢၼ်တေၸႂ်ႉၼႆႉ ႁဝ်းတေလႆႈၸႂ်ႉတႃမူၺ်းၼႆႉ တၢင်းႁဵတ်းဢၼ်ၸႃႉဢၼ်ၼႆႉၼႆႉၼႃႇ။ ပိူဝ်ႈဝႃႈ ထၢၵ်ႇႁႂ်ႈပဵၼ်ႁၢင်ႈမႃးၼႆႉၵေႃႈ ႁဝ်းတေလႆႈၸႂ်ႉသိဝ်ႇႁေ ၸႂ်ႉလွႃးႁေ ၼၼ်ႉၼႆႉ မဵဝ်းၼႆႉၼႆႉ ယင်းၵေႃႈႁွင်ႉၵျႃႉသႃႇၼေႃႈ။ တေလႆႈၸႂ်ႉၸိူင်ႉၼႆ ပၼ်ၼႆၵေႃႈ ႁဝ်းတေလႆႈမီးဢၼ်ၼႆႉ ဢၼ်ၼႆႉၼႆႉ ႁဝ်းတေလႆႈၶုတ်းဝႅတ်ႉႁွႆး ဢၼ်ၼႆႉၶိုၼ်းႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈၶုတ်းဢဝ်ၼႆ ႁဝ်းၵေႃႈသႂ်ႇလၢႆး သႂ်ႇတႃ သႂ်ႇဢၼ်ၼႆႉၼၼ်ႉၼႃႇ ႁဵတ်းၼၼ်ၼၼ်ႉၼေႃႈ။ တႃႇတေလႆႈမႃး ႁုၼ်ႇႁၢင်ႈၽြႃး ဢၼ်ဢဝ်မၢၵ်ႇႁိၼ်ၶၢဝ်ႁဵတ်းၼႆႉၵေႃႈ ဢမ်ႇၸႂ်ႈငၢႆႈ။ တႄႇၸဵမ်မိူဝ်ႈလိူၵ်ႈဢဝ်မၢၵ်ႇႁိၼ် မိူဝ်ႈၽွင်းၶႅၵ်ႇ တွင်ႈတွႆႇမၼ်းၸိူဝ်းၼႆႉၵေႃႈ လႆႈဝႆႉၸႂ်ယႂ်ႇၸႂ်ယၢဝ်းသေ ႁဵတ်းၸွမ်းပဵၼ်ၶၵ်ႉပဵၼ်တွၼ်ႈၼႆၶႃႈ။ ဢေႃႈ မၼ်းတေလႆႈ ႁဝ်းလႆႈတူၺ်းတီႈသၢႆမၢၵ်ႇႁိၼ်ၼႆႉ တၢင်းႁဝ်းတေ ပေႃးဝႃႈမၼ်းမီးဢၼ်ၼၼ်ႉၼႆ ႁဝ်းဢမ်ႇဢဝ်ဢႃႈ ႁဝ်းတေပေႇပႅတ်ႈတီႈမီးႁွႆး ႁဝ်းလိူၵ်ႈဢဝ်တီႈဢၼ်သၼ်ႇသၼ်ႇၼႆႉၼႃႇ ၼေႃႈ။ မၢၵ်ႇႁိၼ်ၼႆႉၵေႃႈ မၼ်းတေလႆႈလိူၵ်ႈ မၼ်းမီးၵေႃႈ ဢၼ်ပေႃးဝႃႈမၼ်းမီးႁွႆးတတ်းႁွႆးသင်ၼႆ ဝၢင်းပွၵ်ႈၼႆႉ ပေႃးလုင်းႁဵတ်းၼႆႉ ဢၼ်မေႃ 5-6 ဝၼ်းၼႆႉၼႃႇ ၽြႃးၼႆႉၼႃႇ ႁဵတ်းၶၢဝ်းတၢင်းၵႂႃႇ 5-6 ဝၼ်းၼေႃႈ ၵေႃႈပေႃးဝၢင်းလူႉၵေႃႈလႆႈ ဢၼ်ၼႆႉပႅတ်ႈလႆႈ သုမ်းၶၢဝ်းၼႆႉပႅတ်ႈၼႆႉၼႃႇ မီးၼႃႇ။ ၼႃႈႁိူၼ်းလုင်းၸၢႆးၵျေႃႇလႃႉၶဝ်ၼႆႉ ပိုင်ႈဢိင်ၵၢၼ်တွင်ႈၶႅၵ်ႇမၢၵ်ႇႁိၼ်ၶၢဝ်ၼႆႉသေ ႁဵတ်းပဵၼ်ၵၢၼ်ႁႃလဵင်ႉတွင်ႉ တႃႇလႆႈငိုၼ်းၸူၵ်းငိုၼ်းၸၢႆႇ လဵင်ႉၼႂ်းၼႃႈႁိူၼ်းမႃး ၼႆႉၵေႃႈလႆႈဝႃႈ ၶၢဝ်းတၢင်းလၢႆသိပ်းပီယဝ်ႉၼႆၶႃႈ။ လုင်းႁဵတ်းမႃးၼႆႉတႄႉ တႄႇမိူဝ်ႈတႄႇၼႃႈႁိူၼ်းၵေႃႈ ႁဵတ်းမႃးၼႆႉ တေမီးမွၵ်ႈ 30 ပၢႆၼေႃႈ။ ပီမွၵ်ႈ 30 ပၢႆၼႆႉၼႃႇ။ ဢဝ်ဢၼ်ၼႆႉ ႁဵတ်းလဵင်ႉၼႃႈႁိူၼ်း ႁဵတ်းလဵင်ႉဢၼ်လုၵ်ႈလဵင်ႉလၢင်းလဵင်ႉဢၼ်ၼႆႉ ႁဵတ်းၼၼ်ၼႃႇၼေႃႈ။ တီႈဢၼ်ၵၢၼ်ၼၼ်ႉၼႆႉ ပဵၼ်ငဝ်ႈတိုၼ်းၼႆႉၵေႃႈ ၵၢၼ်တၢင်ႇမဵဝ်းတႄႉၵေႃႈ ႁဵတ်းဢဝ်ထႅင်ႈႁႂ်ႈၵဝ်ႇၼေႃႈ။ ၵၢၼ်ၼႃးၵေႃႈ ႁဵတ်းဢဝ်ၼႃႇ။ သမ်ႉဢၼ်ၼႆႉၵေႃႈ ႁဝ်းလႆႈႁဵတ်းပႃး ႁဵတ်းဢဝ်တႃႇသေႇၼၼ်ႉၼႃႇၼေႃႈ။ မၼ်းလႆႈႁဵတ်းဢဝ်ၵူႈမဵဝ်းၵူႈဢၼ်ၼႆႉၼေႃႈ။ ဢေႃႈ လႆႈႁဵတ်းလီဢဝ်ၵူႈမဵဝ်းၵူႈမဵဝ်းဢၼ်ၵႃႈ ႁုၼ်ႇႁၢင်ႈၸၢင်ႉမႃႉ ဢဝ်ပႄႉမႃႉတူဝ်ႈ ၸိူင်ႉၼႆၵေႃႈ လႆႈႁဵတ်း ႁုၼ်ႇႁၢင်ႈၽြႃးပဵၼ်ၸဝ်ႈၵေႃႈ လႆႈသွၼ်းဢဝ်ၼေႃႈ။ ၵူၼ်းဝၢၼ်ႈၵူၼ်းမိူင်း တီႈဝဵင်းမွၵ်ႇမႆႇ ၵမ်ႈၼမ် တေပိုင်ႈဢိင် ၵၢၼ်ၶႅၵ်ႇႁုၼ်ႇႁၢင်ႈမၢၵ်ႇႁိၼ်ၶၢဝ်သေ ႁႃၵိၼ်လဵင်ႉတွင်ႉမႃး ပၢၼ်သိုပ်ႇပၢၼ်။ ႁုၼ်ႇႁၢင်ႈဢၼ်ၶႅၵ်ႇဢွၵ်ႇတီႈဝဵင်းမွၵ်ႇမႆႇၼႆႉ ၵမ်ႈၼမ်ပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈလႄႈ ႁုၼ်ႇႁၢင်ႈၸၢင်ႉ ၼၵႃး သၢင်ႇသီႈ တူဝ်း မႃႉ ပႃ ၸိူဝ်းၼႆႉ။ ႁုၼ်ႇႁၢင်ႈၸိူဝ်းၼႆႉ ၵမ်ႈၼမ်တေသူင်ႇၶၢႆၼႂ်းမိူင်းတႆးလႄႈ မိူင်းမၢၼ်ႈတူင်ႇပဵင်း တႃႇဝႆႉပဵၼ်တၢင်းႁၢင်ႈလီလႄႈ တီႈၵိူဝ်းယမ်ၵၼ်ၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ ၵူႈဝူင်ႈၼႆၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။